မႂ်ႇသုင်ၶႃႈ မႂ်ႇသုင်ထိုင်ပီႈပီႈၼွင်ႉၼွင်ႉႁဝ်းၶဝ် တင်းသဵင်ႈ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၶႃႈ။ ဝီႇတီႇဢူဝ်ႇၼႆႉၵေႃႈ ၶႃႈတေလၢတ်ႈလွင်ႈ ပေႃႈသြႃႇမႄႈသြႃႇ မေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵျူဝ်ႇမေးၵိင်း မေႃတူၺ်းပေႇတၢင်ႇၵလႃး ၸဝ်ႈပူႇၸဝ်ႈၼၢႆး ၸဝ်ႈပေႃႈၸဝ်ႈမႄႈ ၸဝ်ႈယိင်းၸဝ်ႈၸၢႆး ၸိူဝ်းၼႆႉၶႃႈၼေႃႈ။ တေလႆႈလၢတ်ႈၸိူင်ႉၼႆယူႇတႃႇသေႇၶႃႈ။ ယဝ်ႉၵေႃႈ တေလၢတ်ႈၵႂႃႇတိၵ်းတိၵ်းၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ တေလႆႈလၢတ်ႈၸိူင်ႉၼႆယူႇတႃႇသေႇၼႆ ၵွပ်ႈပိူဝ်ႈဝႃႈ လွင်ႈတၢင်းၸိူဝ်းၼႆႉၼႆႉ လွင်ႈၸိူဝ်းၼႆႉၼႆႉ မၼ်းပဵၼ်ၽေးၶဵၼ်ၸမ်တူဝ်ႁဝ်းၶႃႈၼေႃႈ။ မၼ်းပဵၼ်ၽေးၶဵၼ်ၸမ်တူဝ်ႁဝ်းၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဢၢႆႈမူႇၸိူဝ်းၼႆႉ မူႇပႅတ်ႉလၢႆပႅတ်ႉလွၵ်ႇၸိူဝ်းၼႆႉ မူႇမေႃသြႃႇ တႆႈတဵၼ်းတႆႈဢၢင်းၸိူဝ်းၼႆႉၼႃႇ ၶဝ်ပႂ်ႉႁႃၵိၼ် ၸွမ်းတၢင်းတုၵ်ႉၶွင်ၵူၼ်းႁဝ်းၶႃႈၼေႃႈ။ ၶဝ်ႁႃၵိၼ်ၸွမ်းတၢင်းတုၵ်ႉၶွင်ၵူၼ်းႁဝ်းၸိူင်ႉႁိုဝ်လႃႇၼႆ ၵူၼ်းႁဝ်းၶႃႈၼႆႉ ပေႃးဝႃႈမီးတၢင်းတုၵ်ႉ ၵူၼ်းၼႆႉၸိုင် ဢမ်ႇမေႃပိုင်ႈဢိင်တူဝ်ၸဝ်ႈၵဝ်ႇ။ ပေႃးဝႃႈဢမ်ႇမေႃပိုင်ႈဢိင်တူဝ်ၸဝ်ႈၵဝ်ႇယဝ်ႉၼႆၵေႃႈ ၵႂႃႇႁႃပိုင်ႈဢိင် ဢၢႆႈမူႇၸိူဝ်းၼႆႉလႄႈ ႁႃပိုင်ႈဢိင် ဢၢႆႈမူႇပႅတ်ႉလၢႆၸိူဝ်းၼႆႉၼႃႇ။ သြႃႇ ပေႃႈသြႃႇမႄႈသြႃႇ မေႃၽီမေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵျူဝ်ႇမေးၵိင်း ပေႃႈ ဢၢႆႈၼေႃႈ ၸဝ်ႈပူႇၸဝ်ႈၼၢႆး ၸဝ်ႈပေႃႈၸဝ်ႈမႄႈ ၸဝ်ႈယိင်းၸဝ်ႈၸၢႆးၸိူဝ်းၼႆႉ မႃးႁဵတ်းပဵၼ်တီႈပိုင်ႈၶွင်ၶဝ်။ ၵွပ်ႈလွင်ႈၸိူင်ႉၼႆလႄႈ ပေႃးဝႃႈႁဝ်းမီးတၢင်းတုၵ်ႉသေ ၵႂႃႇႁႃပိုင်ႈဢိင်ၵူၼ်းပႅတ်ႉလၢႆၸိူဝ်းၼႆႉၶႃႈၼႃႇ မၼ်းတိုၼ်းဢမ်ႇလုတ်ႈပူၼ်ႉတၢင်းတုၵ်ႉၵႂႃႇလႆႈၶႃႈ။ ၼိုင်ႈၶဵၼ်းတေမီးတၢင်းတုၵ်ႉၼမ်ၶိုၼ်ႈမႃးထႅင်ႈၶႃႈၼေႃႈ။ သင်ၸိူဝ်ႉဝႃႈ ယူႇလၢႆလၢႆ ႁဝ်းမီးတၢင်းတုၵ်ႉၼိုင်ႈၸွႆႉၼႆလႄႈ ႁဝ်းမီးတၢင်းတုၵ်ႉဝႆႉၼိုင်ႈၸွႆႉ။ ပေႃးဝႃႈႁဝ်းၵႂႃႇၸူးသြႃႇ မေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵျူဝ်ႇမေးၵိင်း ပေႃႈသြႃႇမႄႈသြႃႇၸိူဝ်းၼႆႉမႃးၼႆ ႁဝ်းတေမီးတၢင်းတုၵ်ႉၼမ်ၶိုၼ်ႈမႃးထႅင်ႈၼိုင်ႈၸွႆႉၶႃႈၼေႃႈ။ လုၵ်ႈပွင်ၵၼ်ၵေႃႈ ပဵၼ်သွင်ၸွႆႉယဝ်ႉၶႃႈ။ ၵွပ်ႈၼၼ်လႄႈ လွင်ႈသြႃႇ မေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်းၸိူဝ်းၼႆႉ မၼ်းပဵၼ်ၽေးၶဵၼ် ဢၼ်ၸမ်တူဝ်သူၵဝ်ႁဝ်းႁႃးတင်းလၢႆလႄႈ ၶႃႈၸင်ႇလႆႈဢဝ်လွင်ႈၼႆႉမႃးလၢတ်ႈၼႄပၼ်ပီႈၼွင်ႉၶဝ် ႁႂ်ႈမေႃပိုင်ႈဢိင်တူဝ်ၸဝ်ႈၵဝ်ႇ ယႃႇပေၵႂႃႇပိုင်ႈဢိင်ၵူၼ်းပႅတ်ႉလၢႆပႅတ်ႉလွၵ်ႇ ဢၼ်ၼင်ႈပႂ်ႉၵိၼ်ၵၢမ်ႇ ႁဵတ်းငူးလိူမ်ပႂ်ႉၵိၼ်ၵၢမ်ႇၸိူင်ႉၼၼ်ၶႃႈၼေႃႈ။ ယႃႇပေႁဵတ်းၸိူင်ႉၼႆလႃးလႃး ယႃႇပေယုမ်ႇၸိူင်ႉၼႆလႃးလႃးၶႃႈၼေႃႈ။ ပေႃးဝႃႈသူၸဝ်ႈယုမ်ႇၼႆၵေႃႈ မိူၼ်တင်းသူဢဝ်ၶူႈလင်ၶွင်သူၼႆႉ ၵႂႃႇယိုၼ်ႈပၼ်သြႃႇၸိူဝ်းၼၼ်ႉ သူၼ်သၢႆလင် ယဝ်ႉဢဝ်ၸိူၵ်ႈသႂ်ႇပၼ်။ ပေႃးသႂ်ႇပၼ်ယဝ်ႉၵေႃႈ သြႃႇၸိူဝ်းၼၼ်ႉ တေၸၼ် တေၸုင်သူၵႂႃႇတၢင်းလႂ်ၵေႃႈ သူၵေႃႈတေလႆႈၵၢၼ်ႉၵႂႃႇၸွမ်းၶႃႈ။ သူတူၵ်းယူႇၼႂ်းလွၵ်းဢူင်မိုဝ်းၶွင်သြႃႇၸိူဝ်းၼၼ်ႉယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ သူႁဵတ်းၵၢၼ်မႃး လိူၼ်လႂ်လိူၼ်လႂ် ပီလႂ်ပီလႂ်ၵေႃႈယဝ်ႉ 1 လိူၼ်လႂ် 2 လိူၼ်လႂ် 3 လိူၼ် 5 လိူၼ် 6 လိူၼ် 1 ပီ ၼႂ်း 1 ပီ သွင်သၢမ်ပွၵ်ႈႁိုဝ် 1 လိူၼ်ၼိုင်ႈပွၵ်ႈႁိုဝ် 3 လိူၼ်ၼိုင်ႈပွၵ်ႈႁိုဝ် 6 လိူၼ်ၼိုင်ႈပွၵ်ႈႁိုဝ် သူတေလႆႈၵႂႃႇၸူး ဢၢႆႈၽူၵ်ႈပႅတ်ႉလၢႆၸိူဝ်းၼႆႉၶႃႈၼေႃႈ။ သြႃႇမေႃၽဵတ်ႇ မေႃၽိူဝ်ႉ မေႃၽီၸိူဝ်းၼႆႉ တိၵ်းတိၵ်းၶႃႈ။ ၵွပ်ႈလွင်ႈၼႆႉလႄႈ သူႁဵတ်းၵၢၼ်မႃးၵႃႈႁိုဝ်ၵေႃႈ သူတေလႆႈဢဝ်ငိုၼ်းသူၼၼ်ႉၵႂႃႇပၼ် ၵူၼ်းပႅတ်ႉလၢႆၸိူဝ်းၼႆႉၵိၼ်ၶႃႈၼေႃႈ။ မၼ်းမိူၼ်တင်းဝႃႈ သူႁဵတ်းၵၢၼ်သေယဝ်ႉ ၵႂႃႇလဵင်ႉၸိူဝ်းၼိုင်ႈ ၵူၼ်းပႅတ်ႉလၢႆၸိူဝ်းၼိုင်ႈၶႃႈၼေႃႈ။ ၽိူဝ်ႇတႃႉသူဢဝ်ငိုၼ်း ၵႃႈႁႅင်း ၵႃႈႁဵတ်းၵၢၼ်ၶွင်သူ ၵႂႃႇပၼ်သြႃႇမေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း ဢမ်ႇၼၼ်ၵေႃႈ ပေႃႈသြႃႇမႄႈသြႃႇၸိူဝ်းၼၼ်ႉ တႃႉသူဢဝ်ငိုၼ်းသူၼႆႉၵႂႃႇသိုဝ်ႉၶဝ်ႈသိုဝ်ႉၽၵ်း ႁႂ်ႈပၼ်မႃၵိၼ် ၼင်ႇလီၶႅမ်ႉၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈတၢင်းၸိူဝ်းၼၼ်ႉၼႆႉ သူမီးတၢင်းတုၵ်ႉၸိူင်ႉႁိုဝ်ၵေႃႈယဝ်ႉ ႁႂ်ႈသူမေႃပိုင်ႈဢိင်တူဝ်ၸဝ်ႈၵဝ်ႇၶွင်သူ။ ဢၼ်ၼႆႉလႄႈ မၼ်းပဵၼ်တၢင်း တႃႇတေဢဝ်တူဝ်ၸဝ်ႈၵဝ်ႇ လုတ်ႈပူၼ်ႉၼႂ်းတၢင်းတုၵ်ႉၵႂႃႇလႆႈ။ ပေႃးဝႃႈသူၵႂႃႇပိုင်ႈဢိင်သြႃႇမေႃၽိူဝ်ႉ မေႃၽီ မေႃလူ မေႃတွၵ်ႇ ပေႃႈသြႃႇမႄႈသြႃႇၸိူဝ်းၼႆႉၼႆႉ သူဢမ်ႇမီးတၢင်းလုတ်ႈပူၼ်ႉတၢင်းတုၵ်ႉၵႂႃႇလႆႈၶႃႈ။ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉဝႃႈ သတ်းတင်းလၢႆ မိူဝ်ႈထုၵ်ႇတၢင်းၵူဝ် ၶဝ်ႈယႃႉတဝ် ၼႂ်းၸိတ်ႉၸႂ်ယဝ်ႉ ၵူၼ်းၸိူဝ်းၼၼ်ႉၵေႃႈ တေႁႃဢဝ်တီႈပိုင်ႈၽိတ်း ႁႃပိုင်ႈဢဝ် ထိူၼ်ႇပႃႇထွတ်ႈမျၢတ်ႈၽွင်ႈ ပိုင်ႈဢဝ်ၸေႇတီႇၵွင်းမူးထွတ်ႈမျၢတ်ႈၽွင်ႈ ပိုင်ႈဢဝ် တူၼ်ႈမႆႉတူၼ်ႈတွၵ်ႇ ၽီၼမ်ႉၽီလိၼ် ၽီလုၼ်ပူၵ်ႇ ပဵၼ်တီႈပိုင်ႈၽွင်ႈ။ ဢမ်ႇၼၼ် ႁႃပိုင်ႈဢဝ်သြႃႇမေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵျူဝ်ႇမေးၵိင်း မေႃပဵတ်းတူၺ်း ပဵတ်းတၢင်ႇၵလႃး ၸဝ်ႈပူႇၸဝ်ႈၼၢႆး ၸဝ်ႈပေႃႈၸဝ်ႈမႄႈ ၸဝ်ႈယိင်းၸဝ်ႈၸၢႆး ၸိူဝ်းၼႆႉ ပဵၼ်တီႈပိုင်ႈၽွင်ႈ။ ၵူၼ်းၸိူဝ်းၼႆႉၼႆႉ ၵူၼ်းၸိူဝ်းဢၼ်ႁႃဢဝ်တီႈပိုင်ႈၽိတ်းၸိူင်ႉၼႆၼႆႉ ဢမ်ႇမီးဝၼ်းတေလုတ်ႈပူၼ်ႉၼႂ်းတၢင်းတုၵ်ႉၵႂႃႇလႆႈ။ ၵူၼ်းၸိူဝ်းဢၼ်ၸၢင်ႈလုတ်ႈပူၼ်ႉၼႂ်းတၢင်းတုၵ်ႉလႆႈၼႆႉ ပဵၼ်ၵူၼ်းၸိူဝ်းဢၼ်ႁႃဢဝ်တီႈပိုင်ႈထုၵ်ႇမႅၼ်ႈ ၸိူင်ႉၼင်ႇ ႁႃဢဝ်တီႈပိုင်ႈဢၼ်ပဵၼ်ၽြႃး တြႃး သင်ႇၶႃႇ ပဵၼ်တီႈပိုင်ႈၶွင်တူဝ်ၸဝ်ႈၵဝ်ႇၼႆ ၵူၼ်းၸိူဝ်းၼႆႉ ၸၢင်ႈလုတ်ႈပူၼ်ႉၼႂ်းတၢင်းတုၵ်ႉၵႂႃႇလႆႈၶႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းတင်းလၢႆ တေယုမ်ႇသင်ဢၼ်ဝႃႈၼႆႉ ႁႂ်ႈမီးသတိပိင်ႇၺႃႇ မေႃထတ်း မေႃသၢင်ႈ မေႃမူၼ်ႉမႄး လွင်ႈတၢင်းတုၵ်ႉၶၶွင်တူဝ်ၸဝ်ႈၵဝ်ႇလႄႈ မေႃႁႃတၢင်းဢွၵ်ႇပူၼ်ႉတၢင်းတုၵ်ႉၶၶွင်ၸဝ်ႈၵဝ်ႇ ႁႂ်ႈလႆႈဢဝ်ႁင်းၵူၺ်းၶႃႈၼေႃႈ။ လွင်ႈတၢင်းတုၵ်ႉၶၶွင်ႁဝ်းၼႆႉ မၼ်းပဵၼ်ၶွင်ႁဝ်းၼႆ မိူဝ်ႈမၼ်းပဵၼ်ၶွင်ႁဝ်းယူႇယဝ်ႉ ၽႂ်တေမႃးယုင်ႈၸွမ်းတၢင်းတုၵ်ႉၶႁဝ်း၊ ၽႂ်တေမႃးမႄးတၢင်းတုၵ်ႉၶပၼ်ႁဝ်း၊ ၽႂ်တေမႃးလူတ်းယွမ်းပၼ်တၢင်းတုၵ်ႉၶႁဝ်း ဢမ်ႇလႆႈသေၵေႃႉၶႃႈ။ တေႃႇၼင်ႇၽြႃးပဵၼ်ၸဝ်ႈၵေႃႈ ယင်းမႄး ယင်းၵႄႈၵျူဝ်ႇ ယင်းမႄးၵျူဝ်ႇမႄးၵိင်းပၼ်ၵူၼ်းတင်းလၢႆ ဢမ်ႇလႆႈၶႃႈ။ သုတ်းတီႈၽြႃးပဵၼ်ၸဝ်ႈယဝ်ႉၶႃႈ ဢမ်ႇမႄးပၼ်တၢင်းတုၵ်ႉၶၵူၼ်းႁဝ်း ႁႂ်ႈထူပ်းလွင်ႈလီ လူၺ်ႈၽြႃးပဵၼ်ၸဝ်ႈလႆႈၶႃႈ။ သင်ႁဝ်းၶႃႈ ၶႂ်ႈထူပ်းလွင်ႈလီ ၶႂ်ႈပူၼ်ႉလွင်ႈၶီ ၶႂ်ႈပူၼ်ႉလွင်ႈလိူတ်ႇမႆႈ ပေႃးၼႆ ႁဝ်းတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇႁဝ်းလႄႈ ပိုင်ႈဢိင်ထမ်ႇမၶွင်ၽြႃးပဵၼ်ၸဝ်ႈၼၼ်ႉသေယဝ်ႉ ႁဝ်းၸင်ႇတေၸၢင်ႈလုတ်ႈပူၼ်ႉတၢင်းတုၵ်ႉလႆႈဢဝ်ႁင်းၵူၺ်းၶႃႈ။ ပိူၼ်ႈတၢင်ႇၵေႃႉတေမႃးတႆႈတဵၼ်းတႆႈဢၢင်း ၽႅတ်းၼမ်ႉမၢၵ်ႇႁၼ်သေ ႁဵတ်းႁႂ်ႈႁဝ်းပူၼ်ႉလွတ်ႈတၢင်းတုၵ်ႉၼႆႉ ဢမ်ႇပဵၼ်လႆႈၶႃႈ။ ၵွပ်ႈလွင်ႈၼႆႉလႄႈ သူၵဝ်ႁဝ်းႁႃးတင်းလၢႆ ၸႂ်ႉဢွၵ်းဢေႃ မေႃထတ်းမေႃသၢင်ႈ မေႃမူၼ်ႉမႄး လွင်ႈပဵၼ်လႆႈလႄႈ လွင်ႈဢၼ်ဢမ်ႇပဵၼ်လႆႈ ၼႂ်းတၢင်းယုမ်ႇၶွင်ပီႈၼွင်ႉႁဝ်းၶဝ်ၸိူဝ်းၼၼ်ႉၶႃႈ။ ၵွပ်ႈၼၼ် လွင်ႈသတိဢၼ်ဝႃႈၼႆႉ မၼ်းတေႁဵတ်းႁႂ်ႈပီႈၼွင်ႉႁဝ်းၶဝ် မေႃထတ်းသၢင် မေႃမူၼ်ႉမႄး လႄႈ မေႃႁူႉထိုင်ဝႃႈ လွင်ႈလႂ်ၸႂ်ႈဢမ်ႇၸႂ်ႈ လွင်ႈလႂ်မႅၼ်ႈဢမ်ႇမႅၼ်ႈ လွင်ႈလႂ်ထုၵ်ႇဢမ်ႇထုၵ်ႇ ၸိူဝ်းၼႆႉသေ တေႁဵတ်းႁႂ်ႈပီႈၼွင်ႉၶဝ် ႁူႉထိုင်လွင်ႈမၢၼ်ႇမႅၼ်ႈသေ ၸၢင်ႈႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉ လုတ်ႈပူၼ်ႉတၢင်းတုၵ်ႉလႆႈဢဝ်ႁင်းၵူၺ်းၶႃႈ။ တၢင်းတုၵ်ႉၶွင်ႁဝ်းၼႆႉ မီးတူဝ်ႁဝ်းၵူၺ်း ဢၼ်တေႁဵတ်းႁႂ်ႈတူဝ်ႁဝ်းလႆႈလုတ်ႈပူၼ်ႉလႆႈၶႃႈ။ ပိူၼ်ႈဢမ်ႇၸၢင်ႈမႃးမႄးပၼ်ႁဝ်း ႁႂ်ႈႁဝ်းလုတ်ႈပူၼ်ႉတၢင်းတုၵ်ႉလႆႈၶႃႈ။ ပိူၼ်ႈဢမ်ႇၸၢင်ႈမႃးၸွႆႈႁဝ်းၶႃႈ။ ၵွပ်ႈၼၼ်လႄႈ ႁဝ်းၶႂ်ႈၵိၼ်သင် ႁဝ်းတေလႆႈႁႃၵိၼ်ဢဝ်ႁင်းၵူၺ်း။ ႁဝ်းၵႂႃႇပၼ် ဢဝ်ငိုၼ်းၵႂႃႇပၼ်ပိူၼ်ႈသေ ႁဵတ်းႁႂ်ႈႁဝ်းပူၼ်ႉတၢင်းတုၵ်ႉၼႆႉ မၼ်းဢမ်ႇပဵၼ်လႆႈၶႃႈၼေႃႈ။ ႁဝ်းတေမီးတၢင်းတုၵ်ႉတိူဝ်းႁႅင်းမႃးထႅင်ႈလိူဝ်သေၵဝ်ႇၵွၼ်ႇၶႃႈ။ ၵွပ်ႈၼၼ် သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် မီးတၢင်းတုၵ်ႉၼႆ ယႃႇပေၵႂႃႇႁႃပိုင်ႈဢၢႆႈၵူၼ်းပႅတ်ႈလၢႆပႅတ်ႈလွၵ်ႇ ၵူၼ်းပႂ်ႉၵိၼ်ၵၢမ်ႇ ၵူၼ်းဢၼ်ႁဵတ်းပဵၼ်ငူးလိူမ်သေယဝ်ႉ ၼွၼ်းပႂ်ႉၵိၼ်ၵၢမ်ႇ ၼွၼ်းပႂ်ႉၵိၼ် လွင်ႈတၢင်းတုၵ်ႉၶွင်ၵူၼ်းတင်းလၢႆၸိူဝ်းၼႆႉ။ ၵူၼ်းၸိူဝ်းၼႆႉၼႆႉ ပေႃးဝႃႈတၢႆၵႂႃႇၼႆ ၽြႃးပဵၼ်ၸဝ်ႈလႆႈလၢတ်ႈဝႆႉဝႃႈ ၵူၼ်းၸိူဝ်းမီးတၢင်းယုမ်ႇၽိတ်း တၢင်းႁၼ်ၽိတ်း တၢင်းႁဵတ်းၽိတ်း ၸိူင်ႉၼင်ႇ သြႃႇမေႃၽဵတ်ႇ မေႃၽိူဝ်ႉ မေႃၽီ မေႃၼူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း ၸိူဝ်းၼႆႉၼႆႉ မီးသဵၼ်ႈတၢင်းယူႇသွင်သဵၼ်ႈ ၽၢႆႇလင်တၢင်းတၢႆၶဝ်ၼၼ်ႉ။ ၼၼ်ႉၵေႃႈပဵၼ်သဵၼ်ႈတၢင်းတႃႇတူၵ်းငရၢႆး လႄႈ သဵၼ်ႈတၢင်းတႃႇၵႂႃႇၵိူတ်ႇပဵၼ်သတ်းတိရိတ်ႉသၢၼ်ႇ။ ၼႂ်းသွင်တၢင်းသွင်သဵၼ်ႈၼႆႉ သဵၼ်ႈလႂ်သဵၼ်ႈၼိုင်ႈ ၵူၼ်းၸိူဝ်းၼႆႉ တေလႆႈၵႂႃႇဢမ်ႇႁၢင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းႁူႉထိုင်တၢမ်ႇႁၢႆႉၸႃႉၶွင်လွင်ႈယုမ်ႇၽိတ်းၸိူင်ႉၼႆယဝ်ႉ ႁဝ်းထုၵ်ႇလီငိူင်ႉဝႄႈသေ ႁႂ်ႈမႃးယူႇၼႂ်းလွင်ႈဢၼ်ထုၵ်ႇမႅၼ်ႈသေၵမ်း။ ယႃႇပေၵႂႃႇယူႇၼႂ်းလွင်ႈၽိတ်း လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈ လွင်ႈတၢင်းယုမ်ႇၽိတ်းၶွင်ႁဝ်းၸိူဝ်းၼၼ်ႉ။ ၵွပ်ႈၼၼ်လႄႈ သူၵဝ်ႁဝ်းႁႃးတင်းလၢႆ ၵိူတ်ႇပဵၼ်ၵူၼ်းမႃးယဝ်ႉ ယႃႇပေမီးတၢင်းႁၼ်ၽိတ်း ယႃႇပေမီးတၢင်းယုမ်ႇၽိတ်း ယႃႇပေႁႃဢဝ်တီႈပိုင်ႈၽိတ်း။ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်း မီးတၢင်းယုမ်ႇၽိတ်း လႄႈ ႁႃဢဝ်တီႈပိုင်ႈၽိတ်းၸိူဝ်းၼႆႉ တေႁဵတ်းႁႂ်ႈႁဝ်းဢမ်ႇၸၢင်ႈလုတ်ႈပူၼ်ႉလွင်ႈတၢင်းတုၵ်ႉၵႂႃႇလႆႈၶႃႈ။ ၵွပ်ႈပိူဝ်ႈသြႃႇ ပေႃႈသြႃႇ မႄႈသြႃႇ ဢၼ်ဝႃႈၼႆႉ မၼ်းမိူၼ်တင်းၵူၼ်းယွင်ႇၶႃႈၼေႃႈ။ ၵူၼ်းယွင်ႇဢၼ်ဝႃႈၼႆႉ ၶဝ်လၢတ်ႈၶိုၼ်ႈၽႃႉၶိုၼ်ႈမွၵ်ႇလူင်းၵႂႃႇတိၵ်းတိၵ်းၶႃႈ။ ၶဝ်လၢတ်ႈလူၺ်ႈလွင်ႈသင်လႃႇၼႆ လၢတ်ႈလွင်ႈဢၼ်ဢမ်ႇပဵၼ်လႆႈၵေႃႈဝႃႈပဵၼ်လႆႈ လၢတ်ႈလွင်ႈဢၼ်ဢမ်ႇႁဵတ်းလႆႈၵေႃႈဝႃႈႁဵတ်းလႆႈ ၸိူင်ႉၼင်ႇ တႆႈတဵၼ်းသေယဝ်ႉ ႁႂ်ႈပိူၼ်ႈမီးတၢင်းၵျေႃႇတၢင်းသိူဝ်းမႃး၊ တႆႈတဵၼ်းသေယဝ်ႉ ႁႂ်ႈပိူၼ်ႈမီးတၢင်းတုၵ်ႉလူတ်းယွမ်းမႃး၊ တႆႈတဵၼ်းသေယဝ်ႉ ၵႂႃႇႁႂ်ႈႁွင်ႉငိုၼ်းႁွင်ႉၶမ်းပၼ်ပိူၼ်ႈၸိူဝ်းၼႆႉ၊ တႆႈတဵၼ်းသေယဝ်ႉ မိူဝ်းၶၢႆႉလုၵ်ႈလိူၼ်လုၵ်ႈလၢဝ်ၼိူဝ်ၵၢင်ႁၢဝ်ပုၼ်ႉၸိူဝ်းၼႆႉ မၼ်းပဵၼ်လႆႈတီႈလႂ်၊ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈမၼ်းဢမ်ႇပဵၼ်လႆႈလႄႈ ၸင်ႇလႆႈၸိုဝ်ႈဝႃႈ ၵႂၢမ်းၸိူဝ်းၼႆႉ မၼ်းပဵၼ်ၵႂၢမ်းၵူၼ်းယွင်ႇ။ ၵူၼ်းယွင်ႇဢၼ်ဝႃႈၼႆႉ မၼ်းတိုၼ်းလၢတ်ႈၶိုၼ်ႈၽႃႉၶိုၼ်ႈမွၵ်ႇ လၢတ်ႈလိတ်ႈလူင်းၵႂႃႇၸိူင်ႉၼၼ်။ ၵွပ်ႈၼၼ်လႄႈ လွင်ႈယုမ်ႇၽိတ်းၶွင်ႁဝ်း ႁႂ်ႈငိူင်ႉဝႄႈသေ ႁႂ်ႈမီးတၢင်းႁၼ်ထုၵ်ႇမႅၼ်ႈသေၵမ်းၶႃႈ။ မႂ်ႇသုင်ၶႃႈ။